လူဝ်း မႂ်ႇသုင်ၶႃႈ။ လဵဝ်ၶႃႈ မႃးႁွတ်ႈထိုင်တီႈဝတ်ႉလႂ် ဝတ်ႉလႂ်။ ၵျွင်းလႂ် ၵျွင်းလႂ်။ ဝတ်ႉၵႃၶၢဝ်ၶႃႈၼႆႉ မိူင်းၵႆႁဝ်း ၵႃၶမ်းၶႃႈ။ မိူင်းထႆးၼႆႉၶႃႈၼေႃႈ။ ၼၼ်ႉၶႃႈ။ လဵဝ်ႁဝ်းၶႃႈ မိူဝ်ႈၵႆႈၼႆႉ ႁဝ်းၶႃႈထႆႇတီႈဝတ်ႉၵႃၶမ်းၼႆႉၶႃႈၼေႃႈ။ ၼၼ်ႉၶႃႈ။ ႁဝ်းၶႃႈမႃးထိုင်တီႈဝတ်ႉၵႃၶၢဝ်ၼႆႉၶႃႈ။ ၸိုဝ်ႈၵေႃႈတေ ပေႃးပိူင်ႈၵၼ်ၶႃႈၼေႃႈ။ ၼႆႉၶႃႈ ဢလူဝ်း ၼႆႉၶႃႈ တၢင်းလီၸႃႉ။ ၵႃၵေႃႈတူၺ်းၼႆႉၶႃႈၼေႃႈ။ မႃးၶႃႈ မႃးၶႃႈ ၼႆႉၶႃႈ။ ငၢမ်း ငၢမ်းဢီႈလီၶႃႈ။ ၼႆႉပဵၼ်သီၶဵဝ်ၼႃႇၶႃႈၼေႃႈ။ သီသွင်မၼ်း ဢမ်ႇၸႂ်ႈသီၶဵဝ်ၼႃႇ။ ဢမ်ႇၸႂ်ႈၶႃႈၼႆႉ။ ဢေႃႈ ၼႆႉပဵၼ်သီသွင်မၼ်းၼေႃႈ။ သီၶဵဝ်ၼႆႉ ဢမ်ႇၸႂ်ႈမဵဝ်းဢၼ်ၼႆႉၼေႃႈ။ ၼႆႉၶႃႈ ၼႆႉၶႃႈ။ ဢဝ် ၼႆႉတိုၵ်ႉႁဵတ်းမႂ်ႇၶႃႈၼႆႉၼႃႇ။ ဢလူဝ်း ပိူၼ်ႈႁဵတ်းၶႅမ်ႉၼေႃႈၶႃႈၼေႃႈ။ ဢေႃႈ ၼႆႉၶႃႈ တူၺ်းၸွမ်းၵၼ်ၶႃႈၼေႃႈ။ ၶႃႈ မႃးတူၺ်းၼၼ်ႉလႄႈ။ ၶႃႈ ၶႃႈ ဢွၼ်ၶဝ်ႈၵႂႃႇၶႃႈ။ မႃး မိူဝ်ႈၼႆႉ ပီႈၼွင်ႉၶဝ်ၼႆႉၶႃႈၼႆႉၼေႃႈ။ မႃး မႃး ဢၼ်ၼႆႉ ပီႈၼွင်ႉၶဝ် ဝၢၼ်ႈတီႈၶႅမ်ႉၵႃႈၼႆႉၶႃႈၼေႃႈ။ ၼႆႉပဵၼ်ဝတ်ႉၵႃၶမ်းၼႆႉၶႃႈ။ ဢေႃႈ ဢမ်ႇၸႂ်ႈ တီႈဝတ်ႉၽိတ်းၶႃႈ ဝတ်ႉၵႃၶၢဝ်ၼႆႉၶႃႈၼေႃႈ။ ၼႆႉၶႃႈ ဢလူဝ်း ဢၼ်ၼႆႉၼေႃႈ တီႈသဵင်ႈၵႃႈတႄႉ ဢမ်ႇႁူႉၶႃႈၼႆႉၼေႃႈ။ ဢူဝ်ႈ ၶၢဝ်လီတႃႉ။ ဝၢဝ်း ၶႅမ်ႉ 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 ၶႅမ်ႉၼႃႇၶႃႈ။ ၼႆႉၶႃႈ ဢလူဝ်း ၽြႃးလူင်ၵေႃႈယႂ်ႇၼႃႇၶႃႈၼေႃႈ။ ၼႆႉၶႃႈၼႆႉ။ ၼႆႉၶႃႈ ၵႃႈၶႂ်ႈမႃးလူ မႃးဝႆႈ မႃးဝႆႈၵၼ်ၼႃႇ။ ဝတ်ႉၵႃၶၢဝ် တၢင်းထိူၼ်ႇထႆးၼႆႉၶႃႈၼေႃႈ။ ထိူၼ်ႇထႆး မိူင်းၵဵင်းႁၢႆးၼႆႉၶႃႈ ၼႆႉၶႃႈ။ တူၺ်းၶႃႈ ၶဝ်ႈဝႃႈဝႆႈၽြႃးတင်းမူတ်းၶႃႈ မႃးၶႃႈ။